မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်တႆးၵေႃႉၵူႈၵေႃႉၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢွၵ်ႇမႃးလၢတ်ႈတေႃႇၵၼ် ဢဝ်ၵႂၢမ်းသွၼ် 10 ၶေႃႈ မႃးဢုပ်ႇၼႄၵၼ်။ သင်ဝႃႈၵေႃႉလႂ်ၵျိူၵ်ႈၵေႃႈ ဢဝ်ၵႂႃႇၸႂ်ႉတိုဝ်းၼႃႇ၊ ပေႃးဝႃႈၵေႃႉလႂ်ၵျိူၵ်ႈၵေႃႈ ဢဝ်ၸႂ်ႉတိုဝ်း။ ၵႂၢမ်းသွၼ် 10 ၶေႃႈ ဢၼ်ပိူၼ်ႈသွၼ်ၵၼ်ၼႂ်းမိူင်းလူင် ၼႂ်းမိူင်းၶိုၼ်ႈယႂ်ႇမႂ်ႇသုင် ပိူၼ်ႈသွၼ်ၵၼ် ၵႂၢမ်း 10 ၶေႃႈ။ ၵႂၢမ်း 10 ၶေႃႈ ၵူၼ်းႁဵတ်းၸိူင်ႉၼႆ 10 မဵဝ်းၼႆႉ ပဵၼ်ၵူၼ်းတူၵ်းသုမ်းၵူႈၵေႃႉ။ ပေႃးႁဵတ်းၸိူင်ႉၼႆ 10 ၶေႃႈၼႆႉ ပဵၼ်ၵူၼ်းတူၵ်းသုမ်းၵူႈၵေႃႉ။ ၵူၼ်းဢွင်ႇမၢၼ် ၶဝ်တိုၼ်းႁဵတ်းၼႃႇ၊ ၵူၼ်းဢွင်ႇမၢၼ် ၶဝ်တိုၼ်းႁဵတ်း။ ၵူၼ်းဢၼ်တူၵ်းသုမ်းၽဝ မီး 10 မဵဝ်း။ ၵူၺ်းၵႃႈ ၵူၼ်းဢၼ်ဢွင်ႇမၢၼ်ၶဝ်ၼၼ်ႉ ၶဝ်တိုၼ်းႁဵတ်းၶႃႈ ၼႂ်း 10 မဵဝ်းၼႆႉ။ ၸၢမ်းထွမ်ႇတူၺ်းၶႃႈ တေဝႃႈႁိုဝ်လၢႆလၢႆၼႃႇ၊ တေဝႃႈႁိုဝ်လၢႆလၢႆ။ ၵူၼ်းဢွင်ႇမၢၼ် ၶဝ်ဢမ်ႇႁဵတ်း 10 မဵဝ်း၊ ၵူၼ်းဢၼ်တူၵ်းသုမ်း ႁဵတ်း 10 မဵဝ်း။ ပေႃးႁဵတ်းၼႂ်း 10 မဵဝ်းၼႆႉ ၸၢင်ႈတူၵ်းသုမ်း ၶၢဝ်းယၢမ်း ၽဝၸၢတ်ႈပၢၼ်။ ၶႃႈတေပိၼ်ႇပဵၼ်ၵႂၢမ်းတႆး ႁႂ်ႈၽူႈထွမ်ႇငိၼ်းႁဝ်းၶဝ် ပေႃႈမႄႈပီႈၼွင်ႉၶဝ် လႆႈႁူႉလႆႈငိၼ်းဝႆႉ။ သင်ဝႃႈ ဝၢၼ်ႈမိူင်းႁဝ်းၶိုၼ်ႈယႂ်ႇမႃး မိူင်းတႆးၶိုၼ်ႈယႂ်ႇမႃး ႁိူဝ်ႈႁိူင်းပိူင်းသႂ် ၵတ်းယဵၼ်မိူၼ်ၼင်ႇမိူင်းထႆးမႃး ပၢင်သွၼ်ၸိူဝ်းၼႆႉၵေႃႈ မၼ်းတေၽႄႈၶဝ်ႈမိူဝ်းၼႂ်းမိူင်းတႆးႁဝ်း ဢမ်ႇႁၢင်ႉၶႃႈ။ မိူဝ်ႈလဵဝ်တႄႉ တီႈမိူင်းထႆးတႄႉၵေႃႈ သွၼ်ၵၼ် တဵမ်ဝၢၼ်ႈတဵမ်မိူင်းၶႃႈၼေႃႈ။ ၶေႃႈထီႉၼိုင်ႈၶႃႈ၊ ၶေႃႈထီႉၼိုင်ႈၼႆႉ ႁဵတ်းမိူဝ်ႈၼႆႉ ၶႂ်ႈလႆႈၽွၼ်းလီမၼ်းမိူဝ်ႈၼႆႉၼႃႇ။ ၶေႃႈထီႉၼိုင်ႈၼႆႉ ဢၼ်ၼႆႉၼႆႉ ၵူၼ်းဢွင်ႇမၢၼ်ၶဝ်ဢမ်ႇႁဵတ်းၶႃႈ၊ ၵူၺ်းၵႃႈ ၵူၼ်းတူၵ်းသုမ်းၶဝ်ႁဵတ်း။ ၵူၼ်းတူၵ်းသုမ်းဢၼ်ဝႃႈၼၼ်ႉ မၼ်းပွင်ႇဝႃႈ သုမ်းၶၢဝ်းယၢမ်းၶႃႈ၊ သုမ်းၶၢဝ်းယၢမ်း။ ႁဵတ်းၵၢၼ်မိူဝ်ႈၼႆႉ ၶႂ်ႈႁၼ်ၽွၼ်းလီမိူဝ်ႈၼႆႉ ၶေႃႈထီႉၼိုင်ႈၶႃႈ။ ၵူၼ်းဢွင်ႇမၢၼ်ၶဝ်ဢမ်ႇႁဵတ်း၊ ၵူၺ်းၵႃႈ ၵူၼ်းတူၵ်းသုမ်းၶဝ်ႁဵတ်း။ ၵမ်ႈၽွင်ႈၵေႃႈ ၵၢၼ်သင်ၵေႃႈဢမ်ႇႁဵတ်း၊ ထူဝ်းထီႇမိူဝ်ႈၼႆႉ ထူဝ်းထီႇၵၢင်ၼႂ် ပႂ်ႉထွမ်ႇၵၢင်ၶမ်ႈ ႁဵတ်းၼႆၵူႈဝၼ်းၵူႈဝၼ်းၼၼ်ႉ ဢၼ်ၼၼ်ႉၵေႃႈ ပိူၼ်ႈႁွင်ႉဝႃႈ ၵူၼ်းတူၵ်းသုမ်းၼႃႇ၊ ၵူၼ်းတူၵ်းသုမ်း။ ၵူၼ်းဢွင်ႇမၢၼ်ၶဝ်ဢမ်ႇႁဵတ်းၶႃႈ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းၼႆႉ ပူၼ်ႉၵႂႃႇယဝ်ႉ ဢဝ်ၶိုၼ်းဢမ်ႇလႆႈၼႃႇ။ ၶၢဝ်းယၢမ်းၼႆႉ ဢဝ်ၶိုၼ်းဢမ်ႇလႆႈ၊ မၼ်းပူၼ်ႉၵႂႃႇယဝ်ႉ။ ၵေႃႈမၼ်းတေသုမ်းၶၢဝ်းယၢမ်းၵႂႃႇလၢႆလၢႆ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈႁွင်ႉဝႃႈ ၵူၼ်းတူၵ်းသုမ်းၶၢဝ်းယၢမ်းၼႃႇၶႃႈ။ ၶေႃႈထီႉသွင် ပေႃးတေႁဵတ်းၵၢၼ်သင်ၵေႃႈယဝ်ႉ ၵႂႃႇထၢမ်ပိူၼ်ႈ၊ ပေႃးပိူၼ်ႈဝႃႈလီယဝ်ႉ ႁၼ်လီၸွမ်းယဝ်ႉ ၸင်ႇၵွႆႈႁဵတ်း။ ပေႃးပဵၼ်ၵူၼ်းၸိူင်ႉၼၼ်ၼႆ မၼ်းမီးလႆႈၶႃႈ။ ႁဝ်းတေႁဵတ်းၵၢၼ်သင်ၵေႃႈယဝ်ႉ ႁဝ်းလူဝ်ႇႁဵတ်း၊ တွၼ်ႈသွၼ်မၼ်းတေမႃးတီႈလင်ၵူၺ်း။ ပေႃးႁဝ်းဝူၼ်ႉဝႃႈ ႁဝ်းလူဝ်ႇလႆႈႁဵတ်း ႁဝ်းတိုၼ်းလူဝ်ႇလႆႈႁဵတ်း ဢၼ်ၼၼ်ႉၸင်ႇၵွႆႈပဵၼ်ၽူႈဢွင်ႇမၢၼ်။ ပေႃးပႂ်ႉပိူၼ်ႈႁၼ်လီ ၵူႈလွင်ႈၵူႈမဵဝ်းႁေ ၸင်ႇၵွႆႈႁဵတ်း၊ မၼ်းမီးဝၼ်းလႆႈႁဵတ်းၶႃႈ။ ၼႆႉၵေႃႈပဵၼ်ၽူႈတူၵ်းသုမ်း ၶေႃႈထီႉသွင်။ ၶေႃႈထီႉသၢမ် ဝူၼ်ႉတၢင်းလင်တိၵ်းတိၵ်း၊ ဝူၼ်ႉဝႃႈ ၵဝ်ၶႃႈယၢမ်ႈႁၵ်ႉၵေႃႉၼၼ်ႉ ၵဝ်ၶႃႈယၢမ်ႈႁၵ်ႉၵေႃႉၼႆႉ၊ ၵေႃႉၼၼ်ႉယၢမ်ႈပေႃႉၵဝ် ၵေႃႉၼၼ်ႉယၢမ်ႈလႃႇၵဝ် ၵေႃႉၼၼ်ႉယၢမ်ႈၽိတ်းၵဝ်၊ ႁဝ်းလႆႈပႅတ်ႈၵၼ် ႁဝ်းလႆႈၽၢတ်ႇၵၼ်၊ ယွၼ်ႉမၼ်းလႆႈၵေႃႈပဵၼ်ၼၼ် ယွၼ်ႉမၼ်းလႆႈၵေႃႈပဵၼ်ၼႆၼႆႉ ဢဝ်တၢင်းလင်ႁေမႃးဝူၼ်ႉမႃးလၢတ်ႈယူႇတိၵ်းတိၵ်း။ ၵူၼ်းၵေႃႉၼႆႉ ပဵၼ်ၵူၼ်းတူၵ်းသုမ်းၽဝၸၢတ်ႈပၢၼ် ဢမ်ႇမီးၼႃႈၵၢၼ်တေၶိုၼ်ႈယႂ်ႇလႆႈၼႃႇၶႃႈ။ ၶေႃႈထီႉသၢမ် ပေႃးဝႃႈပူၼ်ႉၵႂႃႇယဝ်ႉၼႆၵေႃႈ ပိူၼ်ႈဢမ်ႇလူဝ်ႇဝူၼ်ႉၶိုၼ်းၶႃႈ။ ၵူၼ်းၼႆႉ ဢၼ်ၶိုၼ်ႈယႂ်ႇမႂ်ႇသုင် ဢၼ်ဢွင်ႇမၢၼ်ၼႆႉ ပိူၼ်ႈတူၺ်းၵႂႃႇတၢင်းၼႃႈၶႃႈ။ တီႈလင်ပူၼ်ႉမႃး မိူဝ်ႈဝႃးမိူဝ်ႈသိုၼ်းၼၼ်ႉ ဢဝ်ၶိုၼ်းဢမ်ႇလႆႈဢႃႈ။ မိူဝ်ႈလဵဝ်ၼႆႉ လူဝ်ႇႁဵတ်းႁႂ်ႈလီႁႂ်ႈပိူၼ်ႈ၊ လူဝ်ႇႁဵတ်းႁႂ်ႈၶႅမ်ႉတွၼ်း၊ မိူဝ်ႈၽုၵ်ႈမႃး ႁႂ်ႈၶႅမ်ႉလိူဝ်ၼႆႉ၊ တူၺ်းၵႂႃႇတၢင်းၼႃႈၸိူင်ႉၼႆၶႃႈၼႃႈ။ ယဝ်ႉၵေႃႈ ၶေႃႈထီႉသီႇၶႃႈ ၵူဝ်ၵၢၼ်ယူႇၵေႃႉလဵဝ် ၼႃႇ ၵူဝ်ၵၢၼ်ယူႇၵေႃႉလဵဝ် ၵူၼ်းၸိူဝ်းၼႆႉၵေႃႈ ဢမ်ႇၶိုၼ်ႈယႂ်ႇလႆႈ။ ၵွပ်ႈပိူဝ်ႈဝႃႈ ႁဵတ်းသင်ၵေႃႈ ၶႂ်ႈယိူင်ႈပိူၼ်ႈ၊ ႁဵတ်းသင်ၵေႃႈ ၶႂ်ႈမီးတႆးၵေႃႉ၊ ႁဵတ်းသင်ၵေႃႈ ၶႂ်ႈမီးပဵၼ်ၸုမ်းပဵၼ်ၸိူဝ်း ၼႃႇ။ ၵူၼ်းႁဝ်းၶႃႈၼႆႉ ဢၼ်ပိူၼ်ႈဢမ်ႇႁဵတ်း ႁဝ်းႁဵတ်း၊ ဢၼ်ပိူၼ်ႈဢမ်ႇပႃးၸႂ် ႁဝ်းပႃးၸႂ်၊ ဢၼ်ပိူၼ်ႈဢမ်ႇၶဝ်ႈၸႂ် ႁဝ်းလူဝ်ႇၶဝ်ႈၸႂ်၊ ဢၼ်ပိူၼ်ႈဢမ်ႇႁဵၼ်း ႁဝ်းလူဝ်ႇႁဵၼ်း၊ ဢၼ်ပိူၼ်ႈဢမ်ႇႁႃ ႁဝ်းလူဝ်ႇႁႃ၊ ႁဝ်းလူဝ်ႇလႆႈပႅၵ်ႇပိူင်ႈပိူၼ်ႈ ၸိူင်ႉၼၼ် ႁဝ်းၸင်ႇၵွႆႈဢွင်ႇမၢၼ်။ တူဝ်ယၢင်ႇမၼ်းၵေႃႈ မိူၼ်ၼင်ႇဝႃႈ ၵၢပ်ႈမိူဝ်ႈလဵဝ်ၼႆႉ ၽႂ်ၵေႃႈဢမ်ႇတူၺ်းလိၵ်ႈ ၽႂ်ၵေႃႈဢမ်ႇဢၢၼ်ႇလိၵ်ႈ ပဵၼ်ၵႃႈၵူၼ်းယိပ်းၽူင်း ႁႂ်ႈတူၺ်းၽူင်းတိၵ်းတိၵ်းၵူၺ်း။ ပေႃးၵူႈၵေႃႉၵူႈတူၺ်းၽူင်း ၼႃႇ ၵူႈၵေႃႉၵူႈယူႇလၢႆ ၽႂ်တေဢၢၼ်ႇပပ်ႉလိၵ်ႈ။ ပပ်ႉလိၵ်ႈၼႆႉ မၼ်းလႆႈတၢင်းႁူႉၶႃႈ။ တၢင်းႁူႉၼႆႉ မၼ်းမီးၼႂ်းလိၵ်ႈလၢႆး။ ၵူၼ်းသထေးၶဝ်ၼႆႉ ၶဝ်ဢၢၼ်ႇလိၵ်ႈ 1 ဝၼ်းၼႆႉ 20 ၼႃႈ ၵူႈဝၼ်းၶႃႈ။ ပေႃးဝႃႈၶၢဝ်းယၢမ်း ၵူၼ်းသထေးဢၢၼ်ႇလိၵ်ႈၼႆႉ 1 ဝၼ်းၼႆႉ ၶဝ်ဢၢၼ်ႇ 1 ၸူဝ်ႈမူင်းၶႃႈ။ ၶၢဝ်းယၢမ်း 1 ၸူဝ်ႈမူင်းၼႆႉ ၶဝ်ဢၢၼ်ႇလိၵ်ႈ ၼႂ်းၵၢၼ်သထေးၶဝ်။ ပေႃးလိူဝ်ၸိူဝ်းၼၼ်ႉ ၶဝ်ၸင်ႇၵွႆႈႁဵတ်းၵၢၼ်။ ပေႃးတိုၼ်ႇမႃးၵၢင်ၼႂ်ၸဝ်ႉ 5 မိၼိတ်ႉ 1 မိၼိတ်ႉ ထိုင် 5 မိၼိတ်ႉ ၶဝ်တေလုၵ်ႉမႃးၼင်ႈသမႃႇထိ။ ၵွပ်ႈပိူဝ်ႈဝႃႈ ၶဝ်လူဝ်ႇဝူၼ်ႉဝႃႈ လူဝ်ႇႁဵတ်းသင် လူဝ်ႇၶိုင်ၸိူင်ႉႁိုဝ် လူဝ်ႇႁဵတ်းၸိူင်ႉႁိုဝ်။ ၶဝ်ပူၵ်းပွင်ၵၢၼ်ငိုၼ်းၶဝ် ႁႂ်ႈတႅတ်ႈၼႅတ်ႈတႅတ်ႈတေႃးလီၼၼ်ႉ။ သထေးၼႆႉ ပေႃးၶဝ်တိုၼ်ႇမႃး ၶဝ်ၼင်ႈသမႃႇထိ 1 မိၼိတ်ႉ ထိုင် 5 မိၼိတ်ႉ ၵူႈဝၼ်းၶႃႈ။ ယဝ်ႉၵေႃႈ ၶဝ်ဢၢၼ်ႇလိၵ်ႈ 1 ဝၼ်းၼႆႉ 1 ၸူဝ်ႈမူင်း ၶၢဝ်းယၢမ်းမၼ်း ၶဝ်ၸင်ႇၵွႆႈႁဵတ်းၵၢၼ်ၶႃႈ။ ၼႆႉပဵၼ်သထေးႁဵတ်း။ ယဝ်ႉၵေႃႈ ပေႃးႁဝ်းတေပႂ်ႉဝႃႈမီးတႆးၵေႃႉ ပေႃးႁဝ်းၵုမ်ႇႁဵတ်းတႆးၵေႃႉ ပေႃးတႆးၵေႃႉႁဝ်းပဵၼ်ၵူၼ်းဢမ်ႇတူၺ်းလိၵ်ႈ ႁဝ်းၵေႃႈတေဢမ်ႇတူၺ်းလိၵ်ႈဢဝ်ႁႃႉ ၼႆၼၼ်ႉၼႃႇ ၼႃႇ။ ပေႃးႁဝ်းဢမ်ႇတူၺ်းလိၵ်ႈ ႁဝ်းၵေႃႈပဵၼ်ၵူၼ်းသုမ်းၶၢဝ်းယၢမ်း ၼႃႇ။ ဢၼ်ၼႆႉပဵၼ်ၶေႃႈထီႉသီႇ။ ပေႃးၶႂ်ႈႁူႉ ပေႃးၶႂ်ႈမီးတၢင်းႁူႉၼမ်ၼမ် လူဝ်ႇလႆႈတူၺ်းလိၵ်ႈၼမ်ၼမ် လူဝ်ႇလႆႈဢၢၼ်ႇလိၵ်ႈၼမ်ၼမ် ၸိူင်ႉၼႆၶႃႈ။ ၶေႃႈထီႉႁႃႈ ဢမ်ႇႁတ်းဢမ်ႇႁၢၼ်ၼႃႇၶႃႈ။ ၵူၼ်းႁဝ်းၶႃႈၼႆႉ ပေႃးဢမ်ႇႁတ်းႁၢၼ်ၼႆ ၵၢၼ်သင်ၵေႃႈယဝ်ႉ မၼ်းတေဢမ်ႇမႃးထိုင်ႁဝ်းလႆႈ။ လွင်ႈတၢင်းႁတ်းႁၢၼ် တေပႃးႁဝ်းၵႂႃႇ ပဵၼ်လွင်ႈဢွင်ႇမၢၼ်။ ပေႃးဝႃႈဢမ်ႇႁတ်းႁၢၼ် တႃႇတေၶၢမ်ႈတၢင်းၼိုင်ႈသဵၼ်ႈ ၵူဝ်လူတ်ႉမႃးတမ် ၵူဝ်လူတ်ႉမႃးၸူၼ်း ပေႃးႁဝ်းဢမ်ႇႁတ်းၶၢမ်ႈတၢင်းသဵၼ်ႈၼိုင်ႈ ႁဝ်းၵေႃႈဢမ်ႇၵႂႃႇထိုင်ၽင်ႇပုၼ်ႉလႆႈ။ ႁဝ်းတေၵႂႃႇတၢင်းလႂ်ၵေႃႈယဝ်ႉ ႁဝ်းလူဝ်ႇလႆႈမီးတၢင်းႁတ်းႁၢၼ် လႄႈ မီးတၢင်းသတိ ဝီႇရိယ ပိင်ႇၺႃႇ ၸွမ်းၵႂႃႇ။ ႁဝ်းၵႂႃႇတီႈလႂ် ပေႃးႁဝ်းမီးတၢင်းႁတ်းႁၢၼ် မီးသတိ ဝီႇရိယ ၼႃႈၵၢၼ်ဢၼ်ႁဝ်းၶႂ်ႈႁၼ်ၶႂ်ႈႁဵတ်း ႁဝ်းတေႁူႉလႆႈႁၼ်လႆႈ။ ပေႃးႁဝ်းဢမ်ႇမီးတၢင်းႁတ်းႁၢၼ် ဢမ်ႇႁတ်းဢွၵ်ႇႁိူၼ်းႁေပွၵ်ႈ ႁဝ်းၵေႃႈဢမ်ႇလႆႈ ဢၼ်ႁဝ်းၶႂ်ႈႁၼ်တၢင်းၼႃႈၵႆၵႆလႆႈ။ ၵွပ်ႈပိူဝ်ႈၼၼ် တၢင်းႁတ်းႁၢၼ် တေပဵၼ်လွင်ႈဢွင်ႇမၢၼ်ၶႃႈ။ ၶေႃႈထီႉႁူၵ်း ပဵၼ်ၵူၼ်းၼႄးပိူၼ်ႈ ပဵၼ်ၵူၼ်းသႄႉပိူၼ်ႈ ၼႄးပိူၼ်ႈ ပဵၼ်ၵူၼ်းႁၼ်တီႈယုပ်ႈယွမ်းပိူၼ်ႈ ႁၼ်တၢင်းၽိတ်းပိူၼ်ႈၼမ်ၼႃႇ။ ၵူၺ်းၵႃႈ တၢင်းၽိတ်းၸဝ်ႈၵဝ်ႇ တၢင်းယုပ်ႈယွမ်းၸဝ်ႈၵဝ်ႇ ၸမ်ႉဢမ်ႇတူၺ်း။ ၵူၼ်းၵေႃႉၼႆႉၵေႃႈ ပဵၼ်ၵူၼ်းတူၵ်းသုမ်း ဢမ်ႇမီးတၢင်းၶိုၼ်ႈယႂ်ႇ ဢမ်ႇမီးလွင်ႈဢွင်ႇမၢၼ်လႆႈ။ ၶေႃႈထီႉၸဵတ်း ၶေႃႈထီႉၸဵတ်းၼႆႉ ပေႃးႁၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင် ဢမ်ႇၼႃႇလူဝ်ႇ၊ ပေႃးႁၼ်ပိူၼ်ႈၶႅမ်ႉလိူဝ်ႁဝ်း ပေႃးႁၼ်ပိူၼ်ႈၵျႃႉလိူဝ်ႁဝ်း ဢမ်ႇထုၵ်ႇၸႂ် ဢမ်ႇမႅၼ်ႈၸႂ် ဢမ်ႇၼႃႇလူဝ်ႇ။ ၼႂ်းၶေႃႈထီႉၸဵတ်းၼႆႉ ၼႆႉၵေႃႈပိူၼ်ႈႁွင်ႉဝႃႈ ၵူၼ်းတူၵ်းသုမ်းၼႃႇ၊ ၵူၼ်းတူၵ်းသုမ်း ဢမ်ႇမီးတၢင်းဢွင်ႇမၢၼ်လႆႈ။ ၵူၼ်းဢၼ်မီးလွင်ႈဢွင်ႇမၢၼ် ၶိုၼ်ႈယႂ်ႇမႂ်ႇသုင်ၼႆႉ ၶဝ်တေလႆႈမီးၸႂ်ႁူမ်ၸူမ်းၸွမ်း ၵူၼ်းၵတ်ႉၶႅၼ်ႇလိူဝ်ႁဝ်း ၵူၼ်းၵျႃႉလိူဝ်ႁဝ်း ၵူၼ်းလႆႈလီလိူဝ်ႁဝ်း ႁဝ်းတေလႆႈမီးတၢင်းႁူမ်ၸူမ်းၸွမ်းၼႃႇ၊ ယိၼ်းလီၸွမ်း ႁူမ်ၸူမ်းၸွမ်း ၼၼ်ႉတၢင်ႇၵွႆႈပဵၼ်လွင်ႈဢွင်ႇမၢၼ်ၶိုၼ်ႈယႂ်ႇ။ ၶေႃႈထီႉပႅတ်ႇ ၵူဝ်ၵၢၼ်လႅၵ်ႈလၢႆႈၼႃႇ။ ၶေႃႈထီႉပႅတ်ႇၼႆႉ ၵူဝ်ၵၢၼ်လႅၵ်ႈလၢႆႈ ဢမ်ႇၶႂ်ႈလႅၵ်ႈလၢႆႈ။ မီးၸိူင်ႉႁိုဝ်ၵေႃႈ ယူႇၸိူင်ႉၼၼ်၊ ငိုၼ်းလိူၼ်လႆႈၵႃႈႁိုဝ်ၵေႃႈ ပဵင်းၸႂ် ဢမ်ႇဝူၼ်ႉထႅင်ႈလႆႈ တႃႇတေလႆႈၼမ်လိူဝ်ၼႆႉၵေႃႈ ဢမ်ႇဝူၼ်ႉထႅင်ႈ၊ ဢမ်ႇၵျိူၵ်ႈလွင်ႈလႅၵ်ႈလၢႆႈၼႃႇ။ ပေႃးဢမ်ႇလႅၵ်ႈလၢႆႈၵေႃႈ တေမိူၼ်ၵဝ်ႇ မိူၼ်ၵဝ်ႇ မိူၼ်ၵဝ်ႇ ၸိူင်ႉၼႆၵေႃႈ ဢမ်ႇမီးၵၢၼ်ၶိုၼ်ႈယႂ်ႇလႆႈ။ ပေႃးဝႃႈ ၵၢၼ်လႅၵ်ႈလၢႆႈၼၼ်ႉ လွင်ႈဢွင်ႇမၢၼ် တေမီးမႃး။ ၵွပ်ႈပိူဝ်ႈႁဝ်းမီးလွင်ႈလႅၵ်ႈလၢႆႈ လႅၵ်ႈလၢႆႈသင်ၵေႃႈယဝ်ႉ ပေႃးႁဝ်းလႅၵ်ႈလၢႆႈ ႁဝ်းတေလႆႈလွင်ႈဢွင်ႇမၢၼ်ၶဝ်ႈမႃး ၼႂ်းၸၢတ်ႈပၢၼ်ႁဝ်း။ လွင်ႈဢွင်ႇမၢၼ်ၼၼ်ႉ မၼ်းမႃးတီႈလင်ဢၼ်လႅၵ်ႈလၢႆႈ။ ပေႃးလႅၵ်ႈလၢႆႈယဝ်ႉ ၸင်ႇၵွႆႈမီးလွင်ႈဢွင်ႇမၢၼ်။ ၵူၼ်းႁဝ်းၶႃႈ ယႃႇပေၵူဝ်ၵၢၼ်လႅၵ်ႈလၢႆႈၶႃႈ။ ၶေႃႈထီႉၵဝ်ႈ ပဵၼ်ၵူၼ်းဢၼ် ၸူဝ်းၵႂႃႇတၢင်းလႂ်ၵေႃႈ ယၢပ်ႇၼႃႇ၊ ၸူဝ်းႁဵတ်းသင်ၵေႃႈ ယၢပ်ႇၼႃႇ၊ လၢတ်ႈၼႄၸိူင်ႉႁိုဝ်ၵေႃႈ ၼူၵ်ႇၼိုဝ် ၼူၵ်ႇတိုဝ် ၼႃႈထိုဝ်ၼႃႇ၊ ၼၢၼ်းတူင်ႉ ၼၢၼ်းႁဵတ်း ၼၢၼ်းလုၵ်ႉ ၼၢၼ်းၵႂႃႇ ၼၢၼ်းပႆ။ ပေႃးၸူဝ်းလုၵ်ႉတႄႉ ယၢပ်ႇၼႃႇ၊ ပေႃးၸူဝ်းၼင်ႈသမ်ႉ ဝႆးထူၼ်ႈၼႃႇ၊ ပေႃးၸူဝ်းႁဵတ်းတႄႉ ထိူင်းၼႃႇ၊ ပေႃးၸူဝ်းယူႇလၢႆသမ်ႉ ၽွမ်ႉၵမ်းလဵဝ်၊ ပေႃးၸူဝ်းႁဵတ်းၵၢၼ်တႄႉ ထိူင်းၼႃႇ၊ ပေႃးၸူဝ်းယူႇလၢႆသမ်ႉ ၽွမ်ႉၵမ်းလဵဝ်။ ၵူၼ်းၸိူဝ်းၼႆႉၵေႃႈ ပဵၼ်ၵူၼ်းတူၵ်းသုမ်း ဢမ်ႇမီးလွင်ႈၶိုၼ်ႈယႂ်ႇလႆႈ။ ၵူၼ်းႁဝ်းၶႃႈ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် လူဝ်ႇလႆႈၶတ်းၸႂ် တိၼ်တမ်းတီႈလိၼ် တႃႁႂ်ႈတူၺ်းလိူၼ်တူၺ်းလၢဝ် မုင်ႈၵႂႃႇၵႆၵႆ ၸင်ႇၵွႆႈၶိုၼ်ႈယႂ်ႇ။ ၵူၼ်းဢၼ်ဢဝ်လုၵ်ႉယၢပ်ႇၼႃႇၼႆႉ ၶဝ်ၸၢင်ႈမီးၶေႃႈဢၢင်ႈၵူႈမဵဝ်းမဵဝ်း။ ၶဝ်တေဢၢင်ႈဝႃႈ ငဝ်းလၢႆးပႆႇပၼ် ဢၶိင်ႇပႆႇထိုင် ၵေႃႉၼႆႉၼႆႉ ပႆႇၶႅမ်ႉ လၢႆးႁဵတ်းၼႆႉ ပႆႇမႅၼ်ႈ။ ၶဝ်တေမီးၶေႃႈဢၢင်ႈၼမ်ၼႃႇ ၵူၼ်းဢၼ်ပဵၼ်ၵူၼ်းပူၵ်းလုၵ်ႉယၢပ်ႇၼႆႉ တိုၼ်ႇယၢပ်ႇ လုၵ်ႉယၢပ်ႇၼႃႇ ၵူၼ်းၸိူဝ်းၼႆႉ။ ၵူၼ်းၼႃႈထိုဝ် လုၵ်ႉယၢပ်ႇ ၼၢၼ်းတိုၼ်ႇ ဢဝ်လုၵ်ႉယၢပ်ႇၼႃႇ။ ပေႃးၸႂ်ႉၵိုတ်း သမ်ႉဝႆးၼႃႇ၊ ပေႃးၸႂ်ႉပေႃး သမ်ႉဝႆးၼႃႇ ၼႃႇ၊ ပေႃးဢဝ်လုၵ်ႉ သမ်ႉယၢပ်ႇ၊ ပေႃးၸႂ်ႉပေႃး သမ်ႉဝႆး။ ၵူၼ်းၸိူဝ်းၼႆႉၵေႃႈ ဢမ်ႇမီးတၢင်းဢွင်ႇမၢၼ်ငၢႆႈငၢႆႈ ၼႃႇ၊ ပဵၼ်ၵူၼ်းတူၵ်းသုမ်း ၽဝၸၢတ်ႈပၢၼ်။ ၶေႃႈထီႉၵဝ်ႈ။ ၶေႃႈထီႉ 10 လူမ်ႉပွၵ်ႈလဵဝ် ၼႃႇ၊ လူမ်ႉပွၵ်ႈလဵဝ် ဢမ်ႇႁတ်းၵႂႃႇထႅင်ႈယဝ်ႉ။ ဢၼ်ၼႆႉ ပိူၼ်ႈႁွင်ႉၵူၼ်းငိူဝ်ႈ။ ၵူၼ်းႁဝ်းၶႃႈၼႆႉ လူမ်ႉၵေႃႈ လုၵ်ႉသိုပ်ႇပႆလႆႈထႅင်ႈ၊ လူမ်ႉၵေႃႈ လုၵ်ႉသိုပ်ႇပႆလႆႈထႅင်ႈ။ မိူၼ်ၼင်ႇလုၵ်ႈဢွၼ်ႇ တိုၵ်ႉၽိုၵ်းပႆၼၼ်ႉၼႃႇ၊ လုၵ်ႈဢွၼ်ႇဢၼ်ၽိုၵ်းပႆၼႆႉ ပေႃးၶဝ်ပႆ ၶဝ်လူမ်ႉ ဢဝ်ၶိုၼ်းလုၵ်ႉၵႂႃႇထႅင်ႈ၊ ပေႃးၶဝ်ပႆ ၶဝ်လူမ်ႉ ၶိုၼ်းလုၵ်ႉပႆထႅင်ႈ၊ တေႃႇထိုင်ၶဝ်ပေႃးပႆလႅတ်း လႅၼ်ႈလႅတ်း လႅၼ်ႈဝႆးၼၼ်ႉ၊ ၵူၼ်းၽိုၵ်းပႆၼၼ်ႉ လုၵ်ႈဢွၼ်ႇၵေႃႉလဵၵ်ႉလဵၵ်ႉၼၼ်ႉ လူဝ်ႇလႆႈပဵၼ်ၸိူင်ႉၼၼ်။ ၵူၼ်းလူင်ႁဝ်းၶႃႈၼႆႉၵေႃႈ ပေႃးဝႃႈလူမ်ႉ ၸဵပ်းယဝ်ႉၼႆၵေႃႈ ပေႃးဢမ်ႇႁတ်းသိုပ်ႇပႆထႅင်ႈၼႆ ပဵၼ်ၵူၼ်းတူၵ်းသုမ်း။ ပေႃးပဵၼ်ၵူၼ်းၵႃႉ ပေႃးၵႃႉသုမ်းပွၵ်ႈ ဢမ်ႇႁတ်းႁဵတ်းထႅင်ႈၼႆၵေႃႈ မၼ်းမျၢတ်ႈဢႃႉ၊ မၼ်းတေသုမ်းၵႂႃႇတိၵ်းတိၵ်းဢႃႉ။ ၵူၼ်းၵႃႉၼႆႉ မၢင်ပွၵ်ႈၵေႃႈသုမ်း မၢင်ပွၵ်ႈၵေႃႈမျၢတ်ႈ လူဝ်ႇႁဵတ်းတိၵ်းတိၵ်း။ ၵူၼ်းႁဵတ်းၵၢၼ် မၢင်ပွၵ်ႈၵေႃႈလူမ်ႉ မၢင်ပွၵ်ႈၵေႃႈလုၵ်ႉ၊ လုၵ်ႉႁဵတ်းတိၵ်းတိၵ်း သိုပ်ႇၵႂႃႇတၢင်းၼႃႈ။ ၵူၼ်းမီးယိူင်းမၢႆ ၵူၼ်းမီးတၢင်းယိူင်းဢၢၼ်း မိူဝ်ႈၼႆႉဢမ်ႇဢွင်ႇ မိူဝ်ႈၽုၵ်ႈႁဵတ်းထႅင်ႈ၊ မိူဝ်ႈဝႃးဢမ်ႇပဵၼ် မိူဝ်ႈၼႆႉႁဵတ်းတူၺ်း၊ မိူဝ်ႈၼႆႉပႆႇၶႅမ်ႉ မိူဝ်ႈၽုၵ်ႈသိုပ်ႇႁဵတ်းထႅင်ႈ၊ သိုပ်ႇတေႃႇ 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 ပေႃးသိုပ်ႇတိၵ်းတိၵ်း ၵၢၼ်ဢၼ်ႁဝ်းၶႂ်ႈလႆႈ တၢင်းယိူင်းဢၢၼ်းႁဝ်း ႁဝ်းတိုၼ်းတေထိုင်။ ပေႃးလုၵ်ႉၵႃႈၼႆႉပႆၵႂႃႇ ႁဝ်းတေလုၵ်ႉဢဝ်တီႈၵဵင်းမႆႇၼႆႉ ပႆၵႂႃႇတီႈမိူင်းမိူင်းၼိုင်ႈ၊ ႁဝ်းၵႂႃႇ 1 ဝၼ်း 1 ဝႃး 1 ဝၼ်း 1 ဝႃး၊ ပေႃးႁဝ်းၵႂႃႇတိၵ်းတိၵ်း ႁဝ်းၵေႃႈထိုင်။ ႁဝ်းၵႂႃႇ ႁဝ်းယၢင်ႈၵႂႃႇတၢင်းၼႃႈတိၵ်းတိၵ်း မိူင်းဢၼ်ႁဝ်းၶႂ်ႈၵႂႃႇႁွတ်ႈၼၼ်ႉ ႁဝ်းၵေႃႈတိုၼ်းႁွတ်ႈဢမ်ႇႁၢင်ႉ။ ၵွပ်ႈပိူဝ်ႈဝႃႈ ႁဝ်းလုၵ်ႉၵႃႈၼႆႉၵႂႃႇၸူးမိူင်းၼၼ်ႉ မိူင်းၼၼ်ႉမၼ်းၶၢႆႉပၢႆႈ မၼ်းတိုၼ်းယူႇဝႆႉတီႈၼၼ်ႈ။ ၸႂ်ႁဝ်း ႁူဝ်ၸႂ်ႁဝ်း တၢင်းယိူင်းဢၢၼ်းႁဝ်း ႁႅင်းၸႂ်ႁဝ်း ထၢတ်ႈၸႂ်ႁဝ်း တၢင်းႁဵတ်းႁဝ်း သမ်ႉၵႂႃႇၸူးၼၼ်ႉ ၵႂႃႇၸူးဢၼ်ၼၼ်ႉလႄႈ ႁဝ်းတိုၼ်းတေႁွတ်ႈၵႂႃႇဢမ်ႇႁၢင်ႉ။ ၵွပ်ႈပိူဝ်ႈဝႃႈ မိူင်းၼၼ်ႉမၼ်းပၢႆႈပႅတ်ႈႁဝ်း။ ႁဝ်းလူဝ်ႇလုၵ်ႉၵႃႈၼႆႉၵႂႃႇ ႁႂ်ႈႁွတ်ႈၵႃႈၼၼ်ႉၵူၺ်း။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ တၼီႇတလၼ်ႇ ပၵၢၼ်ႇပေႇပေႇ ၼႆႉ 1 ဝၼ်း 1 ဝႃး ႁဝ်းတေၵႂႃႇမိူင်းပူႇၵၢၼ်ႇၼႆႉ မိူင်းပူႇၵၢၼ်ႇၼႆႉ မၼ်းပၢႆႈၵႂႃႇလႂ်ၼႃႇ၊ ႁဝ်းတေႁွတ်ႈယူႇဝၼ်းၼိုင်ႈ။ ၵႂၢမ်းမၢၼ်ႈပိူၼ်ႈသွၼ်ၵၼ်။ ရန်ကုန်မှာ ဖေးဖေးပေါ့၊ ရန်ကုန်မြို့ကြီး ထွက်မပေးပါဘူး ၼႆ တွင်းၸႂ်။ ႁဝ်းလုၵ်ႉၵႃႈၼႆႉ တေၵႂႃႇယၢၼ်ႇၵုင်ႇ ႁဝ်းၵေႃႈၶတ်းၸႂ်ႁႂ်ႈႁွတ်ႈ ယၢၼ်ႇၵုင်ႇၼၼ်ႉ မၼ်းပၢႆႈၵႂႃႇလႆႈ။ တၢင်းၶတ်းၸႂ်ႁဝ်းၼႆႉ လူဝ်ႇၶတ်းၸႂ် သိုပ်ႇ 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 ႁဵတ်းၵႂႃႇတိၵ်းတိၵ်း။ ယႃႇပေလိုဝ်ႈ ယႃႇပေပေႃး ယႃႇပေၶျေႃႉ ယႃႇပေယွမ်း ယႃႇပေႁူၼ်လင် ႁဵတ်းၵႂႃႇတိၵ်းတိၵ်း။ ၵၢၼ်သင်ၵေႃႈယဝ်ႉ ပေႃးႁဝ်းႁဵတ်းတိၵ်းတိၵ်း ၼႃႈၵၢၼ်ႁဝ်း ဢၼ်ႁဝ်းႁဵတ်းသၢင်ႈၼၼ်ႉ မၼ်းတေၶိုၼ်းပဵၼ်တွၼ်ႈသွၼ်ႁဝ်း တေၵျႃႉလိူဝ်ၵဝ်ႇ တေၶႅမ်ႉလိူဝ်ၵဝ်ႇ တေတူဝ်းတွၼ်းလိူဝ်ၵဝ်ႇၵူႈမဵဝ်းၵူၺ်း။ မိူၼ်မၢၵ်ႇႁိၼ်လပ်ႉၽႃႉၼႃႇ ၽႃႉတင်းမၢၵ်ႇႁိၼ်ၼႆႉ ပေႃးလပ်ႉတိၵ်းတိၵ်းၵေႃႈ မၼ်းၽၢႆတိၵ်းတိၵ်းဢႃႈ။ မၢၵ်ႇႁိၼ်တင်းၽႃႉၼႆႉ လူဝ်ႇၵႆႉလပ်ႉ ပေႃးလပ်ႉၼႆ ၽႃႉၼႆႉၵေႃႈၽၢႆ။ ၵူၼ်းႁဵတ်းၵၢၼ်ငၢၼ်းၵေႃႈ မိူၼ်ၼၼ်ၼႃႇ။ ၼႃႈၵၢၼ်ႁဝ်းၼႆႉ မၼ်းၶိုၼ်းပဵၼ်တွၼ်ႈသွၼ်ႁဝ်း။ ႁဝ်းႁဵတ်းၵၢၼ်သင်ၵေႃႈယဝ်ႉ ၵႃႈၸူဝ်ႈႁဝ်းတိုၵ်ႉမီးသၢႆၸႂ်ဢသၢၵ်ႈယူႇၼႆႉ ႁဝ်းလူဝ်ႇႁဵတ်းတိၵ်းတိၵ်း။ ယႃႇပေပေႃး ယႃႇပေထွႆ ယႃႇပေႁူၼ်လင် ယႃႇပေယွမ်းၵၢၼ်ႉ ၶတ်းၸႂ်ႁဵတ်းၵႂႃႇ ႁဵတ်းတိၵ်းတိၵ်း မၼ်းတိုၼ်းလႆႈ မၼ်းတိုၼ်းလီ မၼ်းတိုၼ်းထိုင်ယိူင်းမၢႆ ဢမ်ႇႁၢင်ႉၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ၶႃႈၵေႃႈဢဝ် ၼႂ်းတွၼ်ႈၵၢၼ်ႁဵၼ်း 10 ၶေႃႈ မႃးဢုပ်ႇမႃးလၢတ်ႈၶႃႈၼေႃႈ။ ပေႃးဝႃႈ သင်ဝႃႈ ပေႃႈမႄႈပီႈၼွင်ႉၶဝ် ႁၼ်ဝႃႈမီးၽွၼ်းလီ ပဵၼ်ၽွၼ်းလီၵေႃႈ ဢဝ်ၵႂႃႇၸႂ်ႉတိုဝ်းတူၺ်းၼႃႇ။ ပေႃးၸိူၵ်ႈၵေႃႈ ၵူတ်းထုၵ်ႇၸႂ်ၶႃႈၼႃႇ။ ၶႃႈတေဢဝ်မႃးထႅင်ႈ မီးထႅင်ႈတင်းၼမ်ၶႃႈ။ တေမႃးဢၢၼ်ႇထႅင်ႈ မီးထႅင်ႈတင်းၼမ်ၶႃႈ။ လွင်ႈတႃႇၽဝၸၢတ်ႈပၢၼ် မီးလွင်ႈၶိုၼ်ႈယႂ်ႇမႂ်ႇသုင် ႁင်းၽႂ်ႁင်းမၼ်းၶႃႈ။ ၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။